မႂ်ႇသုင်ထိုင် ပီႈၼွင်ႉႁဝ်းၶဝ်တင်းသဵင်ႈ ဢၼ်ယူႇသၢင်ႈၵိၼ်သဝ်းယူႇ ၼႂ်းမိူင်းႁူမ်ႈတုမ်လႄႈ ၼႂ်းမိူင်းတႆးၼႆႉ တင်းသဵင်ႈယူႇၶႃႈ။ ၼႂ်းတွၼ်ႈၼႆႉၵေႃႈ ၶႃႈမီးတင်းလိၵ်ႈမႁႃႇသၢင်းၵျၢၼ်ႇ ပီတႆး 2117 ၼီႈ၊ ပီၶရိတ်ႉ ပီ 2023၊ ပီၵေႃးၸႃႇ 1385 ၼီႈသေ တေမႃးသိုပ်ႇတၢင်ႇထိုင်ၼႄပၼ် ပီႈၼွင်ႉၶဝ်ၵႂႃႇယူႇၶႃႈဢေႃႈ။ လိၵ်ႈမႁႃႇသၢင်းၵျၢၼ်ႇၼႆႉတႄႉၵေႃႈ ပႃႇၸရေး သူၺ်ႇၼု သီႇပေႃႉ တႅမ်ႈဝႆႉ မီးၸိူင်ႉၼင်ႇၼႆၼႆၶႃႈဢေႃႈ။ ၼႂ်းလိၵ်ႈမႁႃႇသၢင်းၵျၢၼ်ႇၼၼ်ႉ တႅမ်ႈဝႆႉဝႃႈ ၽူႈဢၼ်ၵတ်ႉၶႅၼ်ႇပေႇတၢင်ႇ လိူၼ်လၢဝ်ၶၢဝ်းယၢမ်း ၼႂ်းမိူင်းပျီႇထွင်ႇၸု မိူင်းႁူမ်ႈတုမ် ဢၼ်ပဵၼ်ပုင်ႇၼႃးလူင်လႄႈ ပေႇတၢင်ႇသရႃႇ မိူင်းမၢၼ်ႈ မိူင်းတႆး တွၵ်ႇဢၢၼ်ႇမိူၼ်ၵၼ် ၸင်ႇလႆႈတႅမ်ႈဢွၵ်ႇ ၼၵ်ႉၶၢတ်ႈသၢင်းၵျၢၼ်ႇ ပီမႂ်ႇမႃးယူႇယဝ်ႉ။ သၢင်းၵျၢၼ်ႇဢၼ်ဝႃႈၼၼ်ႉ တၵ်ႉၵတႃႇ ၽႃႇသႃႇႁွင်ႉဝႃႈ တၢၼ်ႇၵလၢၼ်ႇတိ ဝႃႈၼႆ။ မၢႆတွင်း ၵွပ်ႈပိူဝ်ႈဝႃႈ သၢင်းၵျၢၼ်ႇပီမႂ်ႇၼႆႉ ပဵၼ်ပုၼ်ႈတႃႇပီ 1385 ၼီႈလႄႈ ပေႃးသၢင်းၵျၢၼ်ႇတူၵ်းယဝ်ႉလႄႈ သုတ်းသဵင်ႈၵႂႃႇယဝ်ႉ ဢမ်ႇၸႂ်ႈၼႃႈ သဵင်ႈယႃႇ 1385 ၼၼ်ႉ တေႃႇပေႃးသုတ်းပီတင်းပီယဝ်ႉ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း သၢင်းၵျၢၼ်ႇတူၵ်း ၶၢဝ်းယၢမ်းလႂ် ပဵၼ်မိူဝ်ႈလႂ်ၼႆၶႃႈၼေႃႈ။ ဝၼ်းသၢင်းၵျၢၼ်ႇတူၵ်း ဢၼ်ဝႃႈၼၼ်ႉၸမ်ႉ ၵေႃးၸႃႇသၵ်ႉၵရဵတ်ႈ 1384 ၼီႈ လိူၼ် 5 လွင်ႈ 10 ၶမ်ႈ၊ ပီၶရိတ်ႉ ပီ 2023 ၶု လိူၼ်ဢေႇပီႇ 14 ဝၼ်း၊ မႅၼ်ႈၺႃးၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ၶၢဝ်းယၢမ်းၵၢင်ၼႂ် ဢၶိင်ႇၵၢင်ၼႂ် 6 မူင်းပၢႆ 12 မိၼိတ်ႉ 8 သႅၵ်ႉၵၢၼ်ႉၼၼ်ႉ သၢင်းၵျၢၼ်ႇတူၵ်းယဝ်ႉ ဝႃႈၼႆၶႃႈဢေႃႈ။ ထိုင်မႃး 1384 ၼီႈ လိူၼ် 5 လွင်ႈ 11 ၶမ်ႈ ဝၼ်းၸၼေႇ မႅၼ်ႈၺႃးၼႂ်းဝၼ်းသဝ် ပဵၼ်ဝၼ်းၵျၢပ်ႈဝၼ်းၼဝ်ႈ ဝႃႈၼႆ။ သၢင်းၵျၢၼ်ႇၶိုၼ်ႈၸမ်ႉ 1384 ၼီႈ လိူၼ် 5 လွင်ႈ 12 ၶမ်ႈ၊ ပီၶရိတ်ႉ 2023 ၶု လိူၼ်ဢေႇပီႇ 16 ဝၼ်း ဝၼ်းတၼင်းၼူၺ်ႇ ဝၼ်းဢႃးတိတ်ႉ ဢၶိင်ႇၵၢင်ၶမ်ႈ 10 မူင်းပၢႆ 16 မိၼိတ်ႉ 49 သႅၵ်ႉၵၢၼ်ႉ ၶုၼ်သၢင်းၵျၢၼ်ႇၶိုၼ်းၶိုၼ်ႈယဝ်ႉ။ 1385 ၼီႈ လိူၼ် 5 လွင်ႈ 13 ၶမ်ႈ ဝၼ်းတၼင်းလႃႇ ဝၼ်းၸၼ်ၼၼ်ႉ ပဵၼ်ပီမႂ်ႇဝၼ်းၼိုင်ႈ။ ပီၼႆႉ သီလိူၼ်ၸုင်ႇ ဝႃႇထၢပ်ႈလႄႈ ၶိုၼ်ႈၵျွင်းလွင်းမွၵ်ႇ တုတိယလိူၼ် 8 မူၼ်း ဝႃႈၼႆၶႃႈဢေႃႈ။ ပီၼႆႉ ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းဢႃးတိတ်ႉ ၵိၼ်တႃႇယူႇယဝ်ႉ။ 11200 သွၵ်ႇ မီးၼိုင်ႈၵႃႇဝုၵ်ႉ၊ 44800 သွၵ်ႇ ပဵၼ်ၼိုင်ႈယူႇၸၼႃႇ၊ ၸူဝ်ႈၽႅပ်ႉတႃ 100 ၵမ်းၼၼ်ႉ ပဵၼ်ၼိုင်ႈၶယႃႇ၊ 10 သၢၼ်ၶီႇ မီးၼိုင်ႈၼမ်း၊ ႁူၵ်းၼမ်း မီးၼိုင်ႈမူႇယေႃး၊ သီႇမူႇယေႃး ပဵၼ်ၼိုင်ႈႁၵ်းမိုဝ်း၊ ပႅတ်ႇမူႇယေႃး မီးၼိုင်ႈမိူၵ်ႈ၊ သွင်ႁၵ်းမိုဝ်း ပဵၼ်ၼိုင်ႈမိူၵ်ႈ။ ပႃႈၼုယႃႇၸႃႇ ၶုၼ်တၼင်းၼူၺ်ႇၼၼ်ႉ ၼုင်ႈတၢင်းသိူဝ်ႈၽႃႈ သီဢယွင်ႇမိူၼ်ၼင်ႇ ႁွႆၶယုတိၼ်းသေ ၶီႇဝူဝ်းဢုၵ်ႉသၽႃႉ မိုဝ်းၶွၼ်ၼိုင်ႈ ယိပ်းတႃမၢတ်ႇ ထႅင်ႈၶွၼ်ၼိုင်ႈသမ်ႉ ယိပ်းၶဵဝ်း။ လုၵ်ႉတီႈၸဵင်ႇၸၢၼ်းဝၼ်းဢွၵ်ႇ ၶၢႆႉၵႂႃႇၸူးဝၼ်းတူၵ်း ၼၢင်းၽီပွၵ်ႉၵႃႇတေႇဝီႇ ဢရိတ်ႉၸေႇယဝ်ႉလႄႈ ၵွၵ်းႁူဝ်ၶုၼ်သၢင်းၵျၢၼ်ႇ ဢၼ်ႁဵၵ်ႈၸိုဝ်ႈဢႃႇတီႇၼၼ်ႉ ၸင်ႇလႆႈဢဝ်ၶိုၼ်းယိုၼ်ႈပၼ် ၼၢင်းၽီယသၵႃႇတေႇဝီႇ ၼင်ႇၵွင်ႇယွင်ႇႁပ်ႉဢဝ်ယိုၼ်ႈပၼ် ၼၢင်းၽီၼၼ်ႇတႃႇတေႇဝီႇယူႇယဝ်ႉ။ ၼၢင်းၽီၼၼ်ႇတႃႇတေႇဝီႇ ၸင်ႇၼုင်ႈတၢင်းသိူဝ်ႈၶူဝ်း သီဢယွင်ႇႁႃႈပိူင်ႁႃႈပႃး လိူင် လႅင် ၶဵဝ် သွမ်ႇ ၽိူၵ်ႇသေ ပႂ်ႉႁပ်ႉဢဝ်ယူႇယဝ်ႉ။ ၵွပ်ႈၼႆလႄႈ ၽူၼ်ႁူဝ်ပီ ၵၢင်ပီဢေႇ ႁၢင်ပီၼမ် ၵူၼ်းမိူင်းတေလႆႈႁဵတ်းၵၢၼ်လီၵုသူဝ်ႇ ႁဵတ်းဝတ်ႉဝႃးၽႃသိူဝ်ႇ ၵွင်းမူးၸၵ်ႉၵႂႃႇၸိူဝ်းၼၼ်ႉ ၼမ်ၼမ်ယဝ်ႉ။ ၵူၼ်းႁၢႆႉလႄႈၵူၼ်းလီ တေယုပ်ႈယွမ်းလူႉသုမ်းၼမ်၊ ၽူႈယႂ်ႇၵူၼ်းလူင်လႄႈ တူဝ်သီႇတိၼ်ၵေႃႈ ၸၢင်ႈထူပ်းၽေးဢုပၢတ်ႈ၊ မိူင်းတေတိုၼ်ႇ၊ လွင်ႈၵူဝ်လွင်ႈႁေၵေႃႈတေၼမ်၊ မိူင်းတႆးတေဢမ်ႇမိူၼ်ပိူင်ၵဝ်ႇ။ ၵုၼ်ႇဢၼ်ပႃးသီလိူင် ၼဵင်ႈႁႅင်ႈ ၼဵင်ႈယမ်း ၶိင် ၽွင်မိၼ်ႉ မၢၵ်ႇၽဵတ်း ဢမ်ႇၼၼ် မၢၵ်ႇၽိတ်ႉ ၶဝ်ႈပိူၵ်ႇ ၶဝ်ႈသၢၼ် ၶဝ်ႈၵျုင်ႇ ၽၵ်းမီႇလႅင် ဢႃႇလူး မၢၵ်ႇၵႃႇၽီႇ ႁၢၵ်ႈႁူဝ်ယႃႈယႃ ၵႃႈၶၼ်တေၶိုၼ်ႈ၊ ထူဝ်ႇ မၢၵ်ႇၶဝ်ႈတဝ်ႈၼမ်ႉ ဢမ်ႇလိူင်ႇ၊ လိၼ် ႁိူၼ်းသူၼ် ၶိူင်ႈႁဵတ်းႁိူၼ်း ၶိူင်ႈၸၢၵ်ႈ ၶိူင်ႈၽူင်း ၵႃႈၶၼ်တေလီ၊ ၼမ်ႉမၼ်းလူတ်ႉၵႃးတေၶိုၼ်ႈ၊ ငိုၼ်းၶမ်းသႅင်ၸဝ်ႉပီတေၶိုၼ်ႈႁႅင်း၊ လႃႈပီတေလူင်းၼမ်ယူႇယဝ်ႉ။ ၼႆႉပဵၼ်ဢတႃႇသၢင်းၵျၢၼ်ႇ ႁေႃးမႃးယူႇယဝ်ႉ။ သၢင်းၵျၢၼ်ႇသၢမ်ပႃး ဢၼ်ဝႃႈၸမ်ႉ ႁွင်ႉဝႃႈ သမၼ်ႇတသၢင်းၵျၢၼ်ႇယဝ်ႉလႄႈ တၢၼ်ႇတၢၼ်ႇသၢင်းၵျၢၼ်ႇ တူဝ်းၸမ်ႉ 24 မိၼိတ်ႉ ဢၶိင်ႇၼၼ်ႉ လီသုၵ်ႈႁူဝ်သၢႆႁူဝ်ယူႇယဝ်ႉ။ လိူဝ်သေလုၵ်ႈဝၼ်းသုၵ်း တၼင်းၼူၺ်ႇ ၵိုတ်းၵၼ်ၸဵတ်းလုၵ်ႈဝၼ်းၼၼ်ႉ ဝၢႆႇၼႃႈၸူး ၵႁပတိ ၽႂ်မၼ်းသေ သုၵ်ႈႁူဝ်တႃႉ။ ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၢႆႇၸူးၸဵင်ႇၸၢၼ်းဝၼ်းတူၵ်းသေ သုၵ်ႈႁူဝ်။ ၵူၼ်းလုၵ်ႈဝၼ်းတၼင်းလႃႇ ဝၢႆႇၸူးၼႃႈတၢင်းတူၵ်း၊ ဢႅင်ႇၵႃႇ ဝၢႆႇၸူးၸဵင်ႇယႃႇႁုသေသုၵ်ႈ၊ ပုတ်ႉထႁူး ဝၢႆႇၸူးၼႃႈတၢင်းႁွင်ႇ၊ ၵျႃႇတေး ဝၢႆႇၸူးၼႃႈတၢင်းဢွၵ်ႇသေသုၵ်ႈ၊ သွၵ်ႉၵျႃႇ ဝၢႆႇၸူးၼႃႈတၢင်းၸၢၼ်းသေသုၵ်ႈ၊ ၸၼေႇ ဝၢႆႇၸူးၸဵင်ႇႁွင်ႇဝၼ်းဢွၵ်ႇသေသုၵ်ႈတႃႉ။ ပီၼႆႉ ၵူၼ်းလုၵ်ႈဝၼ်းတၼင်းၼူၺ်ႇ ၵိၼ်တႃႇၼႆလႄႈ ၼုင်ႈၶူဝ်းမႂ်ႇလဵင်ႉလီ ၵိၼ်ဢၼ်ဝၢၼ်ဝၢၼ် ဢၼ်ၸဵမ်းယဝ်ႉ သုၵ်ႈႁူဝ်ဝၼ်းဢတႃႇတွၵ်ႇပီမႂ်ႇ။ ဝၢႆႇၼႃႈၸူးၸဵင်ႇၸၢၼ်းဝၼ်းတူၵ်း ဢဝ်ယွတ်ႈမႆႉၵၢင်းသေ သိူဝ်ႇၼင်ႈ ဢဝ်မွၵ်ႇၵမ်ႉၵေႃႇ ယွၼ်းဢဝ်ၵွင်းမင်ႇၵလႃႇ တီႈၽြႃး တြႃး သင်ႇၶႃႇ ၵႃႈတီႈသၢၵ်ႈၵီႇမီးၽႃႉၼၼ်ႉသေတႃႉ။ မွၵ်ႇတႃႇသူႈႁူဝ်ၸမ်ႉ ၵူၼ်းလုၵ်ႈဝၼ်းတၼင်းၼူၺ်ႇ ၵမ်ႉၵေႃႇ ၵူၼ်းလုၵ်ႈဝၼ်းတၼင်းလႃႇ ယႃႈၽႅတ်ႈ ၵူၼ်းလုၵ်ႈဝၼ်းဢႅင်ႇၵႃႇ ၸရိူမ်ႈ ၶႅတ်ႈလႃး ၵူၼ်းလုၵ်ႈဝၼ်းပုတ်ႉတႃႇႁူး သပႄႇ ၵူၼ်းလုၵ်ႈဝၼ်းၵျႃႇတႄး ၵဵင်ႁွမ် ယွတ်ႈမၢၵ်ႇပိၼ်းသူမ်ႈ ၵူၼ်းလုၵ်ႈဝၼ်းသဝ်ႉၵျႃႇ ယွတ်ႈတီး ယွတ်ႈၵၢင်း ၵူၼ်းလုၵ်ႈဝၼ်းၸၼေႇ မႆႉလိူဝ်ပွင်ႇ ယွတ်ႈမၢၵ်ႇဢုၼ် ၵူၼ်းလုၵ်ႈဝၼ်းယႃႇႁူႉ ယွတ်ႈမႆႉၼိဝ်ႉ။ လွင်ႈလူဝ်ႇငိူင်ႉဝႄႈ ဢမူႉ 10 ပိူင်ၸမ်ႉ ၼိုင်ႈ ဢမ်ႇလီႁွင်ႉႁႆႈ၊ သွင် မဝ်ႇလီလဵၼ်ႈၵႃႇမၵုင်ႇ၊ သၢမ် မဝ်ႇလီၶႃႈသၢၵ်ႈပိူၼ်ႈတၢႆ၊ သီႇ ဢမ်ႇလီဢဝ်လိူတ်ႈဢွၵ်ႇယၢင်ႈတႅၵ်ႇ၊ ႁႃႈ ဢမ်ႇလီပွမ်မႆႉလၢၼ်ႉၽိူဝ်၊ ႁူၵ်း မဝ်ႇလီၵူႈၼီႈယွၼ်းၶွင်၊ ၸဵတ်း မဝ်ႇလီၽိတ်းၽႅၵ်ႇထဵင်ၵၼ်၊ ပႅတ်ႇ မဝ်ႇလီၵႂႃႇၵႆပႆယၢဝ်း၊ ၵဝ်ႈ မဝ်ႇလီလုပ်ႈမုၼ်တႃၽွင်၊ 10 မဝ်ႇလီၵိၼ်လဝ်ႈမဝ်းၵႅပ်ႈ။ ဢတႃႇတွၵ်ႇ ၵေႃးၸႃႇသၵ်ႉၵရဵတ်ႈ 1384 ၼီႈ လိူၼ် 5 လွင်ႈ 12 ၶမ်ႈ ပီၶရိတ်ႉ ပီ 2023 ပီ လိူၼ်ဢေႇပီႇ 16 ဝၼ်း မႅၼ်ႈၺႃးၼႂ်းဝၼ်းတၼင်းၼူၺ်ႇ ဢၶိင်ႇၵၢင်ၼႂ် 10 မူင်း ပၢႆ 16 မိၼိတ်ႉ 49 သႅၵ်ႉၵၢၼ်ႉ ဢၶိင်ႇ ၵုင်ႇယႃႇသီႇ ပဵၼ်ၸၢၼ်း ပိၵ်ႉယႃႇသီႇ ပဵၼ်လၢပ်ႈ တၼင်းၼူၺ်ႇ ႁေႃးလၢတ်ႈ တၼင်းလႃႇ တြူတ်ႉတိင်း ၸၼေႇ ၼဝိၼ်း တၼင်းၼူၺ်ႇ တွႃႇတတိၼ်း ၸၼေႇ တဵင်ႇတိၼ်း လၵ်းၸီႇၼၵ်ႉၶၢတ်ႈ 17 လုၵ်ႈ သွင်ပၢတ်ႈ 14 ဝိၵတိ 41 ဢၼုၵတိ ၵတိ 12 လုၵ်ႈ တဵမ်ပေႉၸေႇလီႇ 365 ဝၼ်း မိူဝ်ႈၶၢဝ်းယၢမ်း 15 မူင်းပၢႆ 31 ပီႇၸၼႃႇ 31 ယၵ်ႉၶႃႇ 24 ဢၼုယၵ်ႉၶႃႇ တဵမ်ၸေႇယဝ်ႉလႄႈ ၸင်ႇဝႃႈ ပီၵဝ်ႇမူတ်းသဵင်ႈၵႂႃႇယဝ်ႉ တေလႆႈသိုပ်ႇၶဝ်ႈၵႂႃႇ ဢၶုၼဵတ်ႈပီမႂ်ႇ 1385 ၼီႈ ၼႆယဝ်ႉ။ ၸိုဝ်ႈပီၸမ်ႉ တေယႃႉပီယဝ်ႉ။ ပီသိူဝ်ပႂ်ႉ လိူၼ်ၼၢင်းတႃႉပႂ်ႉ ဝၼ်းၽီယၵ်ႉၶုယၵ်ႉၶီႇပႂ်ႉ လိၼ်ပွမ်ၸၼ်ႇတႃႉပႂ်ႉ ၵွင်းၵၢင်ႇၵၢင်ႁၢဝ် ဝႃႇသဝႃႇလေႃးပႂ်ႉ ၼမ်ႉပၢင်ႇတၢႆးပႂ်ႉ ၽူၼ်ၼူၵ်ႉပႂ်ႉ ထိူၼ်ႇၼူၵ်ႉယုင်းပႂ်ႉ ဢထိပတိၵူၼ်းႁဝ်း ၼၢင်းႁေႃၶမ်းပဵၼ်ၸဝ်ႈ တူဝ်သီႇတိၼ် သိူဝ်ပဵၼ်ၸဝ်ႈ ၼူၵ်ႉတၢင်းလူင် ၼၢင်းတႃႉပဵၼ်ၸဝ်ႈ မႆႉၸိင်ႇတၢင်းလူင် မႆႉပဝ်းပဵၼ်ၸဝ်ႈ မႆႉၵုင်ႇတၢင်းလူင် မႆႉႁူၵ်းၶိူဝ်းပဵၼ်ၸဝ်ႈ ယိူဝ်ႈယႃႈတၢင်းလူင် ယႃႈၽႅတ်ႈပဵၼ်ၸဝ်ႈ ၼၵ်ႉၶၢတ်ႈႁူၵ်းလုၵ်ႈၸူမ် ႁူၵ်းလုၵ်ႈပေႃႇ ၶွၼ်ၼမ်ႉမၼ်းလိၼ်လီ ၽူၼ်ၵၢင်ပီၼမ် ႁူဝ်ပီႁၢင်ပီဢေႇ ၽူၼ်တေတူၵ်း 45 လိူၼ် 6 ငိၼ်းသဵင်ၽူၼ် လိူၼ် 7 တူၵ်းမႃးယဝ်ႉ တီႈၵုင်းတီႈၵွင်းဢမ်ႇလီ တီႈၶူင်ႈတီႈယၢၼ်းလီ မွၵ်ႇမၢၵ်ႇဢမ်ႇလီ တူၼ်ႈတေလီ တူၼ်ႈမႆႉၸၢင်ႈႁဵဝ်ႇၸၢင်ႈႁႅင်ႈ ယွတ်ႈဢမ်ႇလီ မႂ်ႁူင်ႈငၢႆႈ ၽူၼ်မႃးလႅၼ်ႈတေၵႆႉမႃး ၵူၼ်းမိူင်းတၢင်းၶႆႈတၢင်းပဵၼ်တေၼမ် ၸၢင်ႈပဵၼ်လူပ်းမၢၵ်ႇၸဵပ်းသႅပ်ႇယူႇယဝ်ႉ။ ၵူၼ်းၵိူတ်ႇပီၼႆႉ ၵူၼ်းႁၵ်ႉၼမ် ပီႈၼွင်ႉၼမ် ၸၢင်ႈထၢင်ႇပျေႃႇၵျေႃႇၸေႃးယူႇယဝ်ႉ။ ပိင်ႇၺႃႇယႂ်ႇလိူင်ႇၼမ်မႃး ၸႂ်ဢမ်ႇသိူဝ်းဢမ်ႇမၢၼ်ႇ ၸၢင်ႈမေႃဝူၼ်ႉလိုၵ်ႉဝူၼ်ႉၵႂၢင်ႈ ဢသၢၵ်ႈတတ်းတေလႆႈ 50 ပီယူႇယဝ်ႉ။ လွင်ႈၼႆႉပဵၼ်ဢလူဝ်ႇၽိၵ်ႉၶုႁေႃးမႃးယူႇယဝ်ႉ။ တၢင်ၽူၼ်ၸမ်ႉ ၵူၼ်းမိူင်းသွင်တၢင် သတ်ႉတရႃႇၽၢၼ်ႇသီႇတၢင် သမုတ်ႉတရႃႇသီႇတၢင် ႁေမဝုၼ်ႇတႃႇသီႇတၢင် ၵွင်းၵၢင်ႇၵၢင်ႁၢဝ်သၢမ်တၢင် သမုတ်ႉတရႃႇ ႁေမဝုၼ်ႇတႃႇ သတ်ႉတရႃႇၽၢၼ်ႇ တၢင်ၽူၼ်ၼမ်လႄႈ ပီၼႆႉ မွၵ်ႇၵုမ်ႈမူၺ်ၼၢႆး တေလိူင်ႇတေပူင်း ၼၵႃးၵႃလူၼ်ႇၶဝ် တေပျေႃႇတေသိူဝ်း ၼိူဝ်ႉယႂ်ႇပႃလူင် တေလူႉယႂ်ႇတၢႆၼမ် ယွတ်ႈမႆႉယွတ်ႈၽၵ်းတေလိူင်ႇ ႁႅင်းလိူၼ်ႁႅင်းဝၼ်းႁၢမ်ႈဢူၼ်ႈ ထၢတ်ႈၵတ်းတေလိူဝ် လူမ်းယႂ်ႇလူမ်းလူင် တေၵႆႉၵႆႉထူပ်းမႃးယူႇယဝ်ႉ။ ဢၼ်ၼႆႉပဵၼ်ဢလူဝ်ႇ ပျႃႇၵယႃႇသီႇ ၸဝ်ႈယႃႇသေလူင် ႁေႃးမႃးယူႇယဝ်ႉ။ ပုၼ်ႈတႃႇၸဝ်ႈႁႆႈၸဝ်ႈၼႃးၶဝ်ၸမ်ႉ ၽၼ်ၶဝ်ႈၵႂႃႇပိုင် မႆႉသပႄႇ ၵႂႃႇငွပ်းတီႈ မႆႉမၢၵ်ႇပိၼ်းသူမ်ႈ ၵွပ်ႈၼႆလႄႈ ႁႂ်ႈၵႂႃႇဢဝ်မႆႉသပႄႇသီႇလၵ်း မႃးပၵ်းႁဵတ်းၶဵင်ႇသေ ၵႂႃႇဢဝ်ယွတ်ႈမၢၵ်ႇပိၼ်းသူမ်ႈ မႃးမတ်ႉသႂ်ႇပၢႆလၵ်းႁဝ်း ဝႆႉႁူဝ်ႁႆႈႁၢင်ၼႃးသေ တိုင်ႇၵၢဝ်ႇဢေႇႁႃ ပူႇၸႂ်ၶႆႇ ပူႇၽၼ်ၶဝ်ႈ လူႇတၢၼ်း လူႇတၢၼ်းသေ လီလီတႃႉ။ ၶဝ်ႈႁဝ်းၼၼ်ႉ တေမီးၶွၼ်ႇၵူႈပီပီယူႇယဝ်ႉ။ ပီၼႆႉ ဝၼ်းပုတ်ႉတႁူးလႄႈ ဝၼ်းၼၵႃးပျေႃႇ ငိူင်ႉတႃႉ ယႃႇၶုတ်းလိၼ် ႁဵတ်းသူၼ် ႁူဝ်သၵ်ႉၵရဵတ်ႈ ဝၢႆႇတၢင်းၸၢၼ်း ႁူဝ်ထၢတ်ႈၵေႃႈ ဝၢႆႇတၢင်းတူၵ်း ၵျႃႇၸပတေး ၼၢမ်ႇထုၼ်း ၸၼေႇၼၢမ်ႇၼဝ်ႈ ထုၼ်းႁႂ်ႈဢဝ်ၼဝ်ႈ ႁႂ်ႈပႅတ်ႈတႃႉ။ ဢၼ်ၼႆႉပဵၼ်ဢလူဝ်ႇ ၵၢၼ်တြႃးၵိင်း ႁေႃးမႃးယူႇယဝ်ႉ။ သႃႇသၼႃႇၽြႃးပဵၼ်ၸဝ်ႈႁဝ်းၶႃႈ ၶဝ်ႈထိုင်မႃး 2565 ပီ ၵိုတ်းၵႅၼ်ႇလူႇထႅင်ႈ 2433 ပီၵူၺ်းယဝ်ႉလႄႈ ၽူႈလႂ်ၽႂ်သေဢမ်ႇဝႃႈ လူဝ်ႇလႆႈဢွၼ်ၵၼ်ၶတ်းၸႂ်လုမ်းလႃးတူဝ်ၸႂ်ႁႂ်ႈလီ တွၼ်းၵႂႃႇၵူႈမိူဝ်ႈၵူႈယၢမ်းသေၵမ်းလူၺ်ႈတႃႉၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လိၵ်ႈမႁႃႇသၢင်းၵျၢၼ်ႇ တွၼ်ႈတႃႇၼႂ်းပီ 2023 ဢမ်ႇၼၼ် ပီတႆး 2117 ၼီႈၼႆႉၼႆၶႃႈဢေႃႈ။ ၵမ်းလိုၼ်းသုတ်း ယိၼ်းၸူမ်းၼပ်ႉယမ်ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၶဝ်ႈမႃးၵမ်ႉထႅမ်ပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၼင်ႇႁိုဝ်တေဢမ်ႇလူတ်းႁၢမ်းၶၢဝ်ႇငၢဝ်းမႂ်ႇဢၼ်